မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶွင်တၢင်းႁူႉၶူႈပိူင်ႁဝ်းၶႃႈ တေမႃးတၢင်ႇလၢတ်ႈၼႄ လွင်ႈမိူင်းဢၼ်မီးၽူႈၵိူဝ်းယမ်သႃႇသၼႃႇပုတ်ႉထ ၼမ်လိူဝ်သေပိူၼ်ႈ 10 မိူင်းၶႃႈဢေႃႈ။ တေပဵၼ်မိူင်းသင်လၢႆလၢႆၼႆ ႁဝ်းဢွၼ်ၵၼ်မႃးလဵပ်ႈႁဵၼ်းၸွမ်းၵၼ်တူၺ်းၶႃႈ။ မၢႆထီႉ 10 တေမီးၸိုဝ်ႈဝႃႈ မိူင်းမလေးသျႃးၶႃႈဢေႃႈ။ မိူင်းမလေးသျႃးၼႆႉ မီးၽူႈၵိူဝ်းယမ်ပုတ်ႉထသႃႇသၼႃႇႁဝ်းၶႃႈ 500,000 ပၢႆမိုၼ်ႇၵေႃႉၶႃႈ။ ပေႃးမႃးၼပ်ႉတီႈႁူဝ်ၼပ်ႉၵူၼ်းမိူင်းၶဝ်တႄႉၼႆၸိုင် ၽူႈၵိူဝ်းယမ်ပုတ်ႉထသႃႇသၼႃႇၼႆႉ တေမီး 19.19% ဝႆႉၶႃႈဢေႃႈ။ မၢႆထီႉၵဝ်ႈ တေမီးၸိုဝ်ႈဝႃႈ မိူင်းဢိၼ်းတီးယႃးၶႃႈဢေႃႈ။ မိူင်းဢိၼ်းတီးယႃးၼႆႉ မီးၽူႈၵိူဝ်းယမ်သႃႇသၼႃႇပုတ်ႉထ 9,250,000 ၵေႃႉၶႃႈ။ ပေႃးမႃးၼပ်ႉႁူဝ်ၼပ်ႉၵူၼ်းၶဝ်တင်းမိူင်းမိူဝ်ႈၼႆႉၸိုင် ၼိုင်ႈပုၼ်ႈၵူၺ်းၵေႃႈဢမ်ႇမီးၶႃႈ။ ဢၼ်ႁဵတ်းႁႂ်ႈၽူႈၼပ်ႉယမ်သႃႇသၼႃႇပုတ်ႉထ ၼမ်မၢႆထီႉၵဝ်ႈၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ႁူဝ်ၼပ်ႉၵူၼ်းမိူင်းၶဝ်ၼမ်ၶႃႈဢေႃႈ။ မၢႆထီႉပႅတ်ႇ တေမီးၸိုဝ်ႈဝႃႈ မိူင်းၵူဝ်းရီးယႃးၸၢၼ်းၶႃႈဢေႃႈ။ မိူင်းၵူဝ်းရီးယႃးၸၢၼ်းၼႆႉ မီးၽူႈၼပ်ႉယမ်သႃႇသၼႃႇပုတ်ႉထ 11,050,000 ၵေႃႉၶႃႈဢေႃႈ။ ပေႃးမႃးၼပ်ႉႁူဝ်ၼပ်ႉၵူၼ်းတီႈမိူင်းၶဝ်ပေႃးၼႆၸိုင် တေတေႃႇတေမီး 22 ပုၼ်ႈၵူၺ်းၶႃႈ။ မၢႆၸဵတ်း မီးၸိုဝ်ႈဝႃႈ မိူင်းၵမ်ႇပူဝ်းတီးယႃးၶႃႈဢေႃႈ။ မိူင်းၵမ်ႇပူဝ်းတီးယႃးၼႆႉ တေမီးၽူႈၼပ်ႉယမ်သႃႇသၼႃႇပုတ်ႉထ 13,690,000 ၵေႃႉၶႃႈဢေႃႈ။ ပေႃးမႃးၼပ်ႉႁူဝ်ၼပ်ႉၵူၼ်းမိူင်းၶဝ်ပေႃးၼႆၸိုင် တေမီး 96 ပုၼ်ႈယဝ်ႉၶႃႈ။ ပေႃးဢမ်ႇဢိင်ဢဝ်ႁူဝ်ၼပ်ႉၵူၼ်းပေႃးၼႆၸိုင် မိူင်းၵမ်ႇပူဝ်းတီးယႃးၼႆႉ တေပဵၼ်မိူင်းဢၼ်ၼပ်ႉယမ်သႃႇသၼႃႇပုတ်ႉထ မၢႆၼိုင်ႈၶႃႈဢေႃႈ။ တီႈၼႆႈ ၶႃႈတေမႃးလၢတ်ႈၼႄပီႈၼွင်ႉႁဝ်းၶဝ် မိူင်းဢၼ်မီးၵူၼ်းၼပ်ႉယမ်သႃႇသၼႃႇပုတ်ႉထ ၼမ်လိူဝ်သေပိူၼ်ႈလႄႈ မိူင်းဢၼ်ၼပ်ႉယမ်သႃႇသၼႃႇပုတ်ႉထ ၼမ်လိူဝ်သေပိူၼ်ႈ မၼ်းတေပိူင်ႈၵၼ်ဝႆႉၶႃႈဢေႃႈ။ မၢႆထီႉႁူၵ်း တေမီးၸိုဝ်ႈဝႃႈ မိူင်းဝႅတ်ႉၼမ်းၶႃႈဢေႃႈ။ မိူင်းဝႅတ်ႉၼမ်းၼႆႉ မီးၽူႈၼပ်ႉယမ်သႃႇသၼႃႇပုတ်ႉထ 14,380,000 ၵေႃႉၶႃႈ။ ပေႃးမႃးၼပ်ႉႁူဝ်ၼပ်ႉၵူၼ်းမိူင်းၶဝ်ပေႃးၼႆၸိုင် တေမီးၽူႈၼပ်ႉယမ်သႃႇသၼႃႇ 16 ပုၼ်ႈၶႃႈဢေႃႈ။ လိူဝ်သေၼၼ်ႉတႄႉၵေႃႈ တေၼပ်ႉယမ်သႃႇသၼႃႇတၢင်ႇမဵဝ်းၶႃႈၼေႃႈ။ မၢႆထီႉႁႃႈ တေမီးၸိုဝ်ႈဝႃႈ မိူင်းသီႇရိလင်ႇၵႃႇၶႃႈဢေႃႈ။ မိူင်းသီႇရိလင်ႇၵႃႇၼႆႉ မီးၽူႈၼပ်ႉယမ်သႃႇသၼႃႇပုတ်ႉထ 14,450,000 ၵေႃႉၶႃႈဢေႃႈ။ ပေႃးမႃးၼပ်ႉႁူဝ်ၼပ်ႉၵူၼ်းမိူင်းၶဝ်ပေႃးၼႆၸိုင် တေမီး 69 ပုၼ်ႈၶႃႈ။ လိူဝ်သေၼၼ်ႉတႄႉၵေႃႈ ၼပ်ႉယမ်သႃႇသၼႃႇတၢင်ႇမဵဝ်းၶႃႈဢေႃႈ။ မၢႆသီႇတႄႉၵေႃႈ တေပဵၼ်မိူင်းႁူမ်ႈတုမ်မိူင်းမၢၼ်ႈ ဢၼ်ႁဝ်းယူႇဝႆႉၼႆႉၶႃႈဢေႃႈ။ ၽူႈၼပ်ႉယမ်သႃႇသၼႃႇပုတ်ႉထ တေမီး 38,400,000 ၵေႃႉၶႃႈဢေႃႈ။ ပေႃးမႃးၼပ်ႉႁူဝ်ၼပ်ႉၵူၼ်းပေႃးၼႆၸိုင် တေမီး 87 ပုၼ်ႈယဝ်ႉၶႃႈ ဢၼ်ၼပ်ႉယမ်သႃႇသၼႃႇပုတ်ႉထ။ လိူဝ်သေ 13 ပုၼ်ႈတႄႉၵေႃႈ တေၼပ်ႉယမ်သႃႇသၼႃႇတၢင်ႇမဵဝ်းၶႃႈ။ မၢႆထီႉသၢမ် တေပဵၼ်မိူင်းၸပၢၼ်ႇၶႃႈဢေႃႈ။ မိူင်းၸပၢၼ်ႇၼႆႉ မီးၽူႈၼပ်ႉယမ်သႃႇသၼႃႇပုတ်ႉထ 45,820,000 ၵေႃႉၶႃႈဢေႃႈ။ ပေႃးမႃးၼပ်ႉႁူဝ်ၵူၼ်းမိူင်းၶဝ်ပေႃးၼႆၸိုင် ၵူၼ်းၼပ်ႉယမ်သႃႇသၼႃႇပုတ်ႉထၼႆႉ တေမီး 36 ပုၼ်ႈၶႃႈ။ ၼွၵ်ႈလိူဝ်သေၼၼ်ႉတႄႉၵေႃႈ ၼပ်ႉယမ်သႃႇသၼႃႇတၢင်ႇမဵဝ်းၶႃႈ။ မၢႆသွင် တေပဵၼ်မိူင်းထႆးၶႃႈဢေႃႈ။ မိူင်းထႆးၼႆႉ မီးၽူႈၼပ်ႉယမ်သႃႇသၼႃႇပုတ်ႉထ 64,420,000 ၵေႃႉၶႃႈဢေႃႈ။ ပေႃးမႃးၼပ်ႉႁူဝ်ၵူၼ်းၼႂ်းမိူင်းထႆးပေႃးၼႆၸိုင် ၽူႈၼပ်ႉယမ်သႃႇသၼႃႇပုတ်ႉထ တေမီး 93 ပုၼ်ႈပၢႆယဝ်ႉၶႃႈ။ ၼွၵ်ႈလိူဝ်သေ ၸဵတ်းပုၼ်ႈတႄႉၵေႃႈ တေၼပ်ႉယမ်သႃႇသၼႃႇတၢင်ႇမဵဝ်းၶႃႈ။ မၢႆထီႉၼိုင်ႈ တေပဵၼ်ၸိုင်ႈမိူင်းၶႄႇၶႃႈဢေႃႈ။ မိူင်းၶႄႇၼႆႉ မီးၽူႈၼပ်ႉယမ်သႃႇသၼႃႇပုတ်ႉထ 244,130,000 ၵေႃႉၶႃႈဢေႃႈ။ ပေႃးမႃးၼပ်ႉႁူဝ်ၵူၼ်းၼႂ်းမိူင်းၶႄႇပေႃးၼႆၸိုင် ၽူႈၼပ်ႉယမ်သႃႇသၼႃႇပုတ်ႉထၼႆႉ တေတေႃႇတေမီး 18 ပုၼ်ႈၵူၺ်းၶႃႈ။ ၼွၵ်ႈလိူဝ်သေ 82 ပုၼ်ႈတႄႉ တေၼပ်ႉယမ်သႃႇသၼႃႇတၢင်ႇမဵဝ်းၶႃႈဢေႃႈ။ လွင်ႈၽူႈၼပ်ႉယမ်သႃႇသၼႃႇပုတ်ႉထ ၼမ်လိူဝ်သေပိူၼ်ႈ 10 မိူင်းတႄႉၵေႃႈ တေသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ဝီႇတီႇဢူဝ်ႇၼႆႉၵေႃႈ ၶႃႈယိၼ်းၸူး တႃႇႁႂ်ႈပီႈၼွင်ႉတႆးႁဝ်းၶဝ် ပေႃးလႆႈႁူႉလွင်ႈ တၢင်ႇဝၢၼ်ႈတၢင်ႇမိူင်းၼၼ်ႉၶႃႈဢေႃႈ။ သင်ဝႃႈပဵၼ်တၢင်းႁူႉ ပွတ်းတွၼ်ႈတွၼ်ႈၼိုင်ႈ တွၼ်ႈတႃႇပီႈၼွင်ႉၶဝ် ပေႃးၼႆၸိုင် ယႃႇပေလိုမ်း လၢႆႉ လႄႈ သပ်ႉသၶရၢႆႉ ပၼ်ၶႃႈ။ မႂ်ႇသုင်ၶႃႈ။